မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼႆႉ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈ၊ ၶၢဝ်းယၢမ်း 10 မူင်း 28 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ ပဵၼ်ဝၼ်းလီၵေႃႈဝႃႈ ဝၼ်းၶီၵေႃႈဝႃႈၼႆႉၼေႃႈ၊ ပဵၼ်ဝၼ်းထီႉ 16 ၼႆႉၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉဢွၵ်ႇ ႁူၺ်ဢွၵ်ႇၼႆႉၼေႃႈ။ ပီႈၼွင်ႉတႆးၶႃႈ တီႈဢၼ်ၵၢမ်ႇလီၵေႃႈတေမီးၼႆႉၼေႃႈ၊ တီႈဢၼ်ၵၢမ်ႇဢမ်ႇလီၵေႃႈတေမီးမိူၼ်ၵၼ်ၶႃႈ။ ၵွပ်ႈၼၼ် ၵူၼ်းဢၼ်တီႈၵၢမ်ႇလီၵေႃႈ တေမီးတၢင်းသိူဝ်းၸႂ်ၼႆႉၼေႃႈ။ ပီႈၼွင်ႉတႆးၶႃႈ တီႈဢၼ်ၵၢမ်ႇဢမ်ႇလီၼႆႉၵေႃႈ တေမီးတၢင်းတိူဝ်ႉၸႂ်ယူႇမိူၼ်ၵၼ်ၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈၵေႃႈ ၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၾူၼ်တူၵ်းၼမ်ႉထူမ်ႈ လိၼ်ၵူၼ်ႇပင်း တီႈဝဵင်းမိူင်းၵုတ်ႈ မီးၵူၼ်းလူႉတၢႆသီႇၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် ၽူႈၸၢႆးၵေႃႉၼိုင်ႈ ထုၵ်ႇယိုဝ်းႁႃႈၵမ်း ၽွင်းတိုၵ်ႉလဵၼ်ႈမၢၵ်ႇၸေႇ တီႈလၢၼ်ႉၶၢႆပူႇ ၼႂ်းၸႄႈဝဵင်းၼမ်ႉသၼ်ႇ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈလႄႈ သိုၵ်းၶၢင် KIA သိုပ်ႇပဵၼ်ပၢင်တိုၵ်းၵၼ် တီႈဝဵင်းမူႇၸေႊ ထႅင်ႈ 2 ဝၼ်းထပ်းၵၼ် ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ ယဝ်ႉတႄႉၶႃႈ တေႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႆႉ ၾူၼ်တူၵ်းၼမ်ႉထူမ်ႈၼႆႉၼေႃႈ လိၼ်ၵူၼ်ႇပင်း တီႈဝဵင်းမိူင်းၵုတ်ႈ မီးၵူၼ်းလႆႈလူႉတၢႆသီႇၵေႃႉ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 9 2020 ၶႃႈ၊ လိူၼ်ၵဝ်ႈလွင်ႈ လိူၼ်ၵဝ်ႈလပ်း ပီတႆး 2114 ၼႆႉ ယွၼ်ႉပိူဝ်ႈၾူၼ်တူၵ်းႁၢဝ်ႈႁႅင်းလၢႆ ၸူဝ်ႈမူင်းထပ်းၵၼ် တီႈဝဵင်းမိူင်းၵုတ်ႈလႄႈ လိၼ်ၵူၼ်ႇပင်း တဵင်သႂ်ႇႁိူၼ်းယေး မီးၵူၼ်းလူႉတၢႆသီႇၵေႃႉၼႆယဝ်ႉ။ ၸုမ်းၸွႆႈထႅမ်ၽေးၶိုင်ႈၵၢင်ႉ ဝဵင်းမိူင်းၵုတ်ႈ လၢတ်ႈဝႃႈ ယွၼ်ႉဝႃႈၾူၼ်တူၵ်းႁႅင်း လိၼ်ၵူၼ်ႇပင်းလႄႈ ၵူၼ်းမိူင်း ၼႃႈႁိူၼ်းလင်ၼိုင်ႈ တီႈပွၵ်ႉၵူဝ်းလၢၼ်ႇၼႆႉၼေႃႈ ပွတ်းတူၵ်းသၢမ်ၵေႃႉလႄႈ ၵူၼ်းမိူင်းတီႈပွၵ်ႉသူၺ်ႇ ထႅင်ႈၼိုင်ႈၵေႃႉ ႁူမ်ႈတင်းမူတ်းသီႇၵေႃႉ လႆႈလူႉသဵင်ႈတၢႆၵႂႃႇၼႆယဝ်ႉ။ ယၢမ်းလဵဝ်တႄႉ ၽူႈမီးပုၼ်ႈၽွၼ်းလႄႈ ၸုမ်းပရႁိတ ႁူမ်ႈၵၼ်သေ လူင်းပိုၼ်ႉတီႈၸွႆႈထႅမ် ၶုတ်းဢဝ်ၶၢပ်ႇတူဝ်တၢႆၸိူဝ်းၶဝ် သူင်ႇၵႂႃႇဝႆႉပၼ်တီႈႁူင်းယႃယဝ်ႉ ဝႃႈၼႆ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈၶဝ် တၢင်ႇ ၶလိပ်ႉငဝ်းႁၢင်ႈသဵင် ဝီႇတီႇဢူဝ်ႇဝႆႉၼၼ်ႉ ယွၼ်ႉဝႃႈၾူၼ်တူၵ်းႁႅင်း ၼမ်ႉၼွင်းထူမ်ႈၸွမ်းသဵၼ်ႈတၢင်းဝႆႉလႄႈ ၽူႈမီးပုၼ်ႈၽွၼ်းၶဝ် လႆႈၸႂ်ႉၶၢဝ်းယၢမ်း တႄႇၸဵမ်မိူဝ်ႈယၢမ်းၵၢင်ၼႂ်ၸဝ်ႉ 10 မူင်း ၵၢင်ၼႂ်ၸဝ်ႉ 1 မူင်းၼႆႉၼေႃႈ ပူၼ်ႉမႃး ၾူၼ်တူၵ်းႁႃႇယႂ်ႇလူင် တီႈမိူင်းၵုတ်ႈသေ တူၵ်းဢမ်ႇထၢတ်ႇဢမ်ႇဝၢႆး တေႃႇပေႃးထိုင်ယၢမ်းဝၢႆးဝၼ်းၼႆယဝ်ႉ။ ၸွမ်းၼင်ႇ ၸွမ်းၼႂ်းၶူဝ်းၼႂ်းဝဵင်း ၸွမ်းပွၵ်ႉၸွမ်းယွမ်ႇၵေႃႈ ၼမ်ႉထူမ်ႈ တီႈၸွမ်းသဵၼ်ႈတၢင်းသၢႆတၢင်း ဝႆႉယူႇမိူၼ်ၵၼ် ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးတွတ်ႉလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၼမ်ႉထူမ်ႈတီႈဝဵင်းမိူင်းၵုတ်ႈၼႆႉၼေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈလူႉတၢႆၵႂႃႇသီႇၵေႃႉၼႆႉၼေႃႈ။ ၾူၼ်တူၵ်းႁႅင်း လိၼ်ၵေႃႈၵူၼ်ႇပင်းၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ႈၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈႁၢႆ လႆႈတၢႆၵႂႃႇ ယွၼ်ႉၾူၼ်တူၵ်းၼမ်ႉထူမ်ႈ လိၼ်ၵူၼ်ႇလိၼ်ပင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၼႂ်းပီၼႆႉၵူၺ်းၼေႃႈ 2020 ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ လႆႈထူပ်းၽေးသၽႃႇဝၼႆႉၼေႃႈ ၵေႃႈတင်းၼမ်တင်းလၢႆၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ႈၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်လႆႈလူႉလႆႈႁၢႆ လႆႈတၢႆၵႂႃႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၽူႈၸၢႆးၵေႃႉၼိုင်ႈ ထုၵ်ႇယိုဝ်းႁႃႈၵမ်း ၽွင်းတိုၵ်ႉလဵၼ်ႈမၢၵ်ႇၸေႇ တီႈလၢၼ်ႉၶၢႆပူႇ ၼႂ်းၸႄႈဝဵင်းၼမ်ႉသၼ်ႇ။ ၽူႈၸၢႆးၵေႃႉၼိုင်ႈ ၽွင်းတိုၵ်ႉ ၼင်ႈလဵၼ်ႈမၢၵ်ႇၸေႇ ၸွမ်းဝႆႉၵေႃႉယူႇၼႂ်းလၢၼ်ႉၶၢႆပူႇ ဢၼ်မီးတီႈ ပွၵ်ႉမင်ႇၵလႃႇ ဝဵင်းၼမ်ႉသၼ်ႇ မိူင်းတႆးပွတ်းႁွင်ႇၼၼ်ႉ ထုၵ်ႇၵူၼ်းသွင်ၵေႃႉ ဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ဢဝ်ၵွင်ႈယိုဝ်း ႁႃႈၵမ်းသေ လႆႈပၢႆႈၵႂႃႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝႃးဝၼ်းထီႉ 15 လိူၼ်ထူၼ်ႈ 9 2020 ၶႃႈ လိူၼ် 9 လွင်ႈ 13 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 1 မူင်း 30 မိၼိတ်ႉၼၼ်ႉၼႃႇ မွင်ႇၶၢႆႇဝိၼ်း ဢမူဝ်းၼႃႇ ဢၢႆႈဢူးလႄႈ ၶဝ်သီႇၵေႃႉ ၽွင်းတိုၵ်ႉၼင်ႈလဵၼ်ႈမၢၵ်ႇၸေႇ ယူႇတီႈၼႂ်းလၢၼ်ႉၶၢႆပူႇ ပႃႈၶမ်း တူႇလႃႉဢွင်ႇ ဢၼ်မီးၼႂ်းပွၵ်ႉမင်ႇၵလႃႇ ၸႄႈဝဵင်းၼမ်ႉသၼ်ႇ မိူင်းတႆးပွတ်းႁွင်ႇယူႇၼၼ်ႉ မီးၽူႈၸၢႆးသွင်ၵေႃႉ ၼုင်ႈသိူဝ်ႈၶူဝ်းသီလမ် သႂ်ႇၽႃႈတူမ်းသူပ်း ဢၼ်ဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ၶီႇလူတ်ႉၶိူင်ႈလမ်းၼိုင်ႈ သွၼ်ႉၵၼ် ၵႂႃႇၵိုတ်းတီႈၼႃႈလၢၼ်ႉၶၢႆပူႇၼၼ်ႉသေ ဢဝ်ၵွင်ႈယိုဝ်းသႂ်ႇ မွင်ႇၶၢႆႇဝိၼ်း ႁႃႈၵမ်းၼႆယဝ်ႉ။ မွင်ႇၶၢႆႇဝိၼ်းၵေႃႉဢၼ်ထုၵ်ႇယိုဝ်းတၢႆၼႆႉ ဢႃႇယုမီးမွၵ်ႈ 29 ပီ ပဵၼ်လုၵ်ႈၸၢႆး ထုၼ်းမျၢတ်ႈလႄး ႁူဝ်ၼႃႈပျီႇတုၸိတ်ႉ ဝဵင်းၼမ်ႉသၼ်ႇဝႃႈၼႆ။ ဢမူဝ်း ဢၢႆႈဢူးလႄႈ ဢႃႇယီးၶဝ်သၢမ်ၵေႃႉ ဢၼ်လဵၼ်ႈမၢၵ်ႇၸေႇၸွမ်းၵၼ် တင်းမွင်ႇၶၢႆႇဝိၼ်းၼၼ်ႉတႄႉ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်။ ၵဵဝ်ႇလူၺ်ႈလွင်ႈမွင်ႇၶၢႆႇဝိၼ်းထုၵ်ႇယိုဝ်းၼႆႉ ပလိၵ်ႈမၢၼ်ႈဝဵင်းၼမ်ႉသၼ်ႇ ၵေႃႈၵႂႃႇၵူတ်ႇထတ်းတူၺ်း ဢွင်ႈတီႈပဵၼ်လွင်ႈသုၵ်ႉယုင်ႈၼၼ်ႉလႄႈ တိုၵ်ႉၸွမ်းႁႃတူဝ် ၵူၼ်းႁဵတ်းၽိတ်းယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈဝဵင်းၼမ်ႉသၼ်ႇၼႆႉၼေႃႈ ဢၼ်ၼႆႉၵေႃႈ ၸိုဝ်ႈႁွင်ႉဝႃႈ မွင်ႇၶၢႆႇဝိၼ်းၼႆႉၼေႃႈ ဢႃႇယုၼႆႉၵေႃႈ မီးယူႇမွၵ်ႈ 29 ပီၼႆႉၼေႃႈ ပဵၼ်လုၵ်ႈၸၢႆးႁူဝ်ၼႃႈပျီႇတုၸိတ်ႉၼႆႉၼေႃႈ ဝဵင်းၼမ်ႉသၼ်ႇၼႆႉၼေႃႈ လႆႈထုၵ်ႇၵူၼ်းႁၢႆႉ ဢမ်ႇႁူႉမူႇ ဢမ်ႇႁူႉၸုမ်း ဢမ်ႇႁူႉဝႃႈပဵၼ်ၽႂ်ၽူႈလႂ်ၼႆႉၼေႃႈ ဢဝ်ၵွင်ႈမႃးယိုဝ်းသႂ်ႇႁႃႈၵမ်းၼႆႉၼေႃႈ ယဝ်ႉၵေႃႈ လႆႈလူႉတၢႆၵႂႃႇထင်တီႈၵမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ် ၽၢႆႇႁူမ်ႇလူမ်ႈၼႆႉၼေႃႈ ပလိၵ်ႈမၢၼ်ႈၶဝ်ၼႆႉၵေႃႈ တိုၵ်ႉၵူတ်ႇထတ်း သွၵ်ႈႁႃၵူၼ်းဢၼ်မႃးယိုဝ်း မွင်ႇၶၢႆႇဝိၼ်း တၢႆၼႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉၵူၼ်းၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ထိုင် လုၵ်ႈႁူဝ်ၼႃႈပျီႇတုၸိတ်ႉ ႁိုဝ်ဝႃႈ ပျီႇတုၸိတ်ႉၼႆႉၼေႃႈ ၵေႃႈ ယင်းဢမ်ႇပႆႇလွတ်ႈၽေးလႄႈ ဢမ်ႇပႆႇမီးလွင်ႈႁူမ်ႇလူမ်ႈၼႆႉၼေႃႈ။ သင်ဝႃႈပဵၼ်လုၵ်ႈၵူၼ်းဝၢၼ်ႈၵူၼ်းသူၼ် ၵူၼ်းလုၵ်ႈ ပေႃႈမႄႈၵူၼ်းၽၢၼ်ၼႆႉ သမ်ႉတေပဵၼ်ၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉတူၺ်းဢဝ်ၶႃႈ။ ဢၼ်ၼႆႉ မိူၼ်ၼင်ႇပဵၼ်လုၵ်ႈၸၢႆးႁူဝ်ၼႃႈပျီႇတုၸိတ်ႉ ဢမ်ႇၼၼ် ပဵၼ်သိုၵ်းၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တီႈဝဵင်းၼမ်ႉသၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈထုၵ်ႇၵူၼ်းႁၢႆႉ ဢဝ်ၵွင်ႈမႃးယိုဝ်းသႂ်ႇ ႁႃႈၵမ်းၼႆႉၼေႃႈ ၵေႃႈလႆႈလူႉတၢႆၵႂႃႇၵမ်းသိုဝ်ႈၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈလႄႈ သိုၵ်းၶၢင် KIA သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈဝဵင်းမူႇၸေႊ 2 ဝၼ်းထပ်းၵၼ်။ သိုၵ်းမၢၼ်ႈလႄႈ သိုၵ်းၶၢင် KIA သိုပ်ႇပဵၼ်ပၢင်တိုၵ်း 2 ဝၼ်းထပ်းၵၼ်ထႅင်ႈ တီႈမိူင်းပေႃႇ ၼိူဝ်သၼ်လွႆ ႁိမ်းမၢၼ်ႈၵွင်း ၸႄႈဝဵင်းမူႇၸေႊ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇၼႆယဝ်ႉ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 9 2020 ၶႃႈ လိူၼ် 9 လွင်ႈ 12 ၶမ်ႈ ပီတႆး 2114 ၼီႈ ယၢမ်းဝၢႆးဝၼ်းၼၼ်ႉၼႃႇ သိုၵ်းမၢၼ်ႈတင်း သိုၵ်းၶၢင် KIA သိုပ်ႇပဵၼ်ပၢင်တိုၵ်းၵၼ် တီႈၼိူဝ်သၼ်လွႆ ႁိမ်းမၢၼ်ႈၵွင်း ထုင်ႉမိူင်းပေႃႉၼႆႉၼေႃႈ ၸႄႈဝဵင်းပၢင်သၢႆး ၸႄႈတွၼ်ႈမူႇၸေႊၼႆယဝ်ႉ။ တေႃႇပေႃးထိုင် မိူဝ်ႈဝႃးဝၼ်းထီႉ 15 လိူၼ်ထူၼ်ႈ 9 2020 လိူၼ် 9 လွင်ႈ 13 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်း ၵေႃႈတင်းလႆႈငိၼ်းသဵင်ၵွင်ႈသဵင်မၢၵ်ႇယူႇ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းၼႆႉၼႃႇ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇထၢတ်ႇဢမ်ႇဝၢႆးတႄႉတႄႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ပိၵ်ႉသမ်ႉဝႃႈ သိုၵ်းမၢၼ်ႈၶဝ် ပိုၼ်ၽၢဝ်ႇ ၵိုတ်းပၢင်တိုၵ်းထႅင်ႈၽၢႆႇလဵဝ် ထႅင်ႈ 1 လိူၼ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းဢၼ်ပွမ်မၼ်း ပဵၼ် ဢမ်ႇၸႂ်ႈၵိုတ်းပၢင်တိုၵ်းတႄႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလွၵ်ႇလႅၼ်ၵူၼ်းဝၢၼ်ႈၵူၼ်းမိူင်း လႄႈ လွၵ်ႇလႅၼ်ၸၢဝ်းလုၵ်ႈၶဝ်ၵူၺ်းၼႆၼႃႇ လွင်ႈဢၼ်ဝႃႈ သိုၵ်းမၢၼ်ႈၵိုတ်းပၢင်တိုၵ်းၽၢႆႇလဵဝ်ယဝ်ႉ ဢၼ်မၼ်းၼႃႇၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်းၼႆၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇထၢတ်ႇဢမ်ႇဝၢႆးၵေႃႈဝႃႈလႆႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယဝ်ႉၶႃႈ။ သိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်းၼႆၼေႃႈ ၸုမ်းၼိုင်ႈယဝ်ႉၵေႃႈၸုမ်းၼိုင်ႈၼႆၼေႃႈ တီႈဢၼ်မီးယူႇၼႂ်းမိူင်းၸိုင်ႈတႆးၸိုင်ႈတႆးၶႃႈ ၵူႈမူႇၵူႈၸုမ်းၵေႃႈဝႃႈလႆႈၶႃႈ။ ႁၼ်တေႃႇထိုင်ဝၼ်းမိူဝ်ႈၼႆႉၼႆႉၼေႃႈ ဝၼ်းထီႉ 16 လိူၼ်ထူၼ်ႈ 9 2020 ၶႃႈ လိူၼ် 9 လပ်း ပီတႆးၵေႃႈ 2114 ၼီႈၼႆႉၵေႃႈ သွင်ၽၢႆႇယင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ တႄႇဢဝ်မိူဝ်ႈဝၼ်းထီႉ 11 လိူၼ်ထူၼ်ႈ 9 2020 လိူၼ် 9 လွင်ႈ 9 ၶမ်ႈ ပီတႆး 2114 ၼီႈၼၼ်ႉမႃး သိုၵ်းမၢၼ်ႈတင်းၸုမ်းဢူၺ်းလီ သိုၵ်းပွတ်းႁွင်ႇၶဝ် ပဵၼ်ပၢင်တိုၵ်းၵၼ်ၵမ်းၼိုင်ႈယဝ်ႉ။ ဝၢႆးၼၼ်ႉၼႃႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉသေ ထိုင်မႃးဝၼ်းထီႉ 14 လိူၼ်ထူၼ်ႈ 9 2020 ၶၢဝ်းယၢမ်းၵၢင်ဝၼ်း တဵင်ႈ 12 မူင်း 30 မိၼိတ်ႉၼၼ်ႉၼႃႇ သဵင်ၵွင်ႈၶိုၼ်းတႅၵ်ႇထႅင်ႈၵမ်းၼိုင်ႈၼႆယဝ်ႉ။ ၵူၼ်းဝၢၼ်ႈၵွင်းၼႆႉၼေႃႈ 200 ပၢႆတႄႉ လႆႈပႅတ်ႈႁိူၼ်းပႅတ်ႈယေး ပၢႆႈၽေးပၢင်တိုၵ်း ၵႂႃႇယူႇဝႆႉတီႈမၢၼ်ႈပဵင်း ထုင်ႉမိူင်းပေႃးၼႆႉၼေႃႈ ၸဵမ်မိူဝ်ႈဝၼ်းထီႉ 11 လိူၼ်ထူၼ်ႈ 9 2020 ဝႆႉယဝ်ႉၼႆသေတႃႉ ယင်းတိုၵ်ႉမႆႈၸႂ်လွင်ႈႁူမ်ႇလူမ်ႈၼႂ်းပိုၼ်ႉတီႈ လႄႈ ႁိူၼ်းယေးဢၼ်ၵိုတ်းဝႆႉတၢင်းၼွၵ်ႈတၢင်းလင်ယူႇဝႃႈၼႆ။ ယွၼ်ႉပိူဝ်ႈဝႃႈ တေႃႇထိုင်ယၢမ်းလဵဝ် ၵူၼ်းပၢႆႈၽေးၶဝ် ဢမ်ႇပႆႇၸၢင်ႈဝၢႆႇလင်ပွၵ်ႈၶိုၼ်းႁိူၼ်းယေးၼႆလႄႈ မီးလွင်ႈယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်ဝႆႉယူႇၼႆယဝ်ႉ။ ၸဝ်ႈသိုၵ်းလူင်ၼေႃႇပူဝ်ႉ ၽူႈၶၢၼ်ပၢၵ်ႇတပ်ႉသိုၵ်းၶၢင် KIA လၢတ်ႈဝႃႈ မႅၼ်ႈယဝ်ႉၶႃႈ ပဵၼ်ပၢင်တိုၵ်းၵၼ်ထႅင်ႈ မိူဝ်ႈဝႃးယၢမ်းၵၢင်ၼႂ် ယွၼ်ႉဝႃႈၽၢႆႇသိုၵ်းမၢၼ်ႈပူၼ်ႉပႅၼ် ထူဝ်းသိုၵ်းၶဝ်ႈလႄႈ လႆႈပဵၼ်ပၢင်တိုၵ်းၵၼ်ၼႃႇ ပိုတ်းယိုဝ်းၵၼ် မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 8 မူင်း ၸိူဝ်းၼႆႉ ဝႃႈၼႆ။ ၸွမ်းၼင်ႇၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈလၢတ်ႈၼၼ်ႉၼႃႇ ၼႂ်းထုင်ႉမိူင်းပေႃးၼၼ်ႉၼႃႇ မီးၸုမ်းယိပ်းၵွင်ႈၵၢင်ႇလၢႆလၢႆၸုမ်း မိူၼ်ၼင်ႇတပ်ႉသိုၵ်းမၢၼ်ႈ ၸုမ်းပျီႇတူႉၸိတ်ႉ သိုၵ်းၶၢင် KIA သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းယၶႅင်ႇ AA ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉတင်းၼမ် ဝႃႈၼႆ။ ၼွၵ်ႈလိူဝ်သေၼၼ်ႉၼႃႇ ၸုမ်းသိုၵ်း TNLA ၵေႃႈ ပိုၼ်ၽၢဝ်ႇဝႆႉဝႃႈ တႄႇဢဝ်ဝၼ်းထီႉ 10 လိူၼ်ထူၼ်ႈ 9 2020 တေႃႇထိုင်လိူၼ် 9 လွင်ႈ 8 ၶမ်ႈ ပီတႆး 2114 ၼီႈၼၼ်ႉမႃး လႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ပွတ်းတွၼ်ႈမိူင်းၸီး ၸႄႈဝဵင်းၵူတ်ႉၶၢႆ ပွတ်းတွၼ်ႈပုင်းထုၼ် ၸႄႈဝဵင်းလႃႈသဵဝ်ႈ လႄႈ ႁိမ်းဝၢၼ်ႈၶူမ် ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇပႆႇႁၼ်သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်သင် ၵူၺ်းလႆႈႁၼ်ၽူႈၶၢၼ်ပၢၵ်ႇသိုၵ်းမၢၼ်ႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉၵူၺ်း။ ၵူၼ်းၼႂ်းပိုၼ်ႉတီႈၵေႃႈ ပွင်ႇၶၢဝ်ႇမႃးဝႃႈ ၸူဝ်ႈပွင်ႇဝၢင်းၼႆႉၵေႃႈ သိုၵ်းမၢၼ်ႈ တၢင်ႇၶိူင်ႈၵွင်ႈၵၢင်ႇ မွၵ်ႈ 17 လမ်းၼႆႉ လုၵ်ႉဝဵင်းလႃႈသဵဝ်ႈ ၶိုၼ်ႈၵႂႃႇတၢင်းမိူင်းယေႃ မိူင်းၵႅတ်ႇ လႄႈ ပွတ်းတၢင်းၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ၸိူဝ်းၼႆႉၵေႃႈ သိုၵ်းမၢၼ်ႈ ထဝ်ႈၵႂႃႇထဝ်ႈမႃး သၢၼ်ႁႅင်းယူႇမိူၼ်ၵၼ် ၼႆယဝ်ႉ။ ပဵၵ်ႉသမ်ႉဝႃႈ ပဵၼ်ၽွင်းယၢမ်း သိုၵ်းမၢၼ်ႈ လႄႈ သိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း ပိုၼ်ၽၢဝ်ႇၵိုတ်းပၢင်တိုၵ်းဝႆႉၽၢႆႇလဵဝ်သေတႃႉ သွင်ၽၢႆႇတိုၵ်ႉမီးလွင်ႈပိုတ်းယိုဝ်းၵၼ်ဝႆႉယူႇ ပိုၼ်ႉတီႈမိူၼ်ၼင်ႇ မိူင်းတႆးပွတ်းႁွင်ႇ လႄႈ မိူင်းယၶႅင်ႇပွတ်းႁွင်ႇ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉတႆးလၢဝ်လႄႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း တီႈၵိူတ်ႇၶိုၼ်ႈတီႈၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉတႆးၽႅၼ်ႇယၢဝ်းၶႃႈ။ ပၢင်တိုၵ်းသိုၵ်းမၢၼ်ႈ လႄႈ သိုၵ်းၶၢင် KIA ၼႆႉၼေႃႈ ၵေႃႈပဵၼ်ပၢင်တိုၵ်းၵၼ် 2 ဝၼ်းထပ်းၵၼ်ၶႃႈ ဝၼ်းထီႉ 14 ထိုင်မိူဝ်ႈဝႃး ဝၼ်းထီႉ 15 ၼႆႉၼေႃႈ ဝၼ်းၼႆႉ ဝၼ်းထီႉ 16 ၼႆႉၵေႃႈ တိုၵ်ႉၶဵင်ႈၶႅင် ၵၢၼ်သိုၵ်းတေႃႇၵၼ်ဝႆႉယူႇၼႆႉၼေႃႈ။ သိုၵ်းမၢၼ်ႈၵေႃႈ လႆႈၵူၼ်ႇဢဝ်ၶိူင်ႈၵွင်ႈၵၢင်ႇ ထႅင်ႈၵႃး 17 လမ်းၼႆႉၼေႃႈ ၶိုၼ်ႈမႃးတၢင်းဝဵင်းမူႇၸေႊထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ တေပဵၼ်ပၢင်တိုၵ်းၵၼ်ထႅင်ႈ ဢမ်ႇႁၢင်ႉၼႆႉၼေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး မွၵ်ႈ 200 ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်လႄႈ တိူဝ်ႉၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆးၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈလႆႈပၢႆႈၽေးပၢင်တိုၵ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်မိူဝ်ႈၽွင်းယၢမ်းတိုၵ်ႉလူဝ်ႇႁဵတ်း မၢၵ်ႇၶၢဝ်တဝ်ႈၼမ်ႉ ႁဵတ်းသူၼ်ႁဵတ်းၼႃးၵၼ်ၼႆႉၼေႃႈ။ ၵူၺ်းၵႃႈ သမ်ႉမႃးလႆႈပၢႆႈပၢင်တိုၵ်းသိုၵ်းသိူဝ်ၼႆႉၼေႃႈ။ မၢၵ်ႇၶၢဝ်တဝ်ႈၼမ်ႉၵေႃႈ လူဝ်ႇလႆႈႁဵတ်းသူၼ်ႁဵတ်းၼႃးၼႆႉၼေႃႈ ဢဝ်မၢၵ်ႇၶၢဝ်တဝ်ႈၼမ်ႉၵၼ်ၼႆႉၼေႃႈ။ ၵူၺ်းၵႃႈ သမ်ႉဢမ်ႇလႆႈႁဵတ်းၼႆႉၼေႃႈ။ ၼႆႉၵေႃႈ တေလႆႈႁၼ်ဝႃႈ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇဢီးလူၵူၼ်းမိူင်းလႄႈ ဢမ်ႇၵူဝ်ၵူၼ်းမိူင်း လႆႈဢိုပ်းလႆႈယၢၵ်ႈသင်ၼႆႉၼေႃႈ။ ၼႆႉၵေႃႈ သင်ဝႃႈၶဝ်ဢီးလူၵူၼ်းမိူင်းၼႆႉၵေႃႈ